မႂ်ႇသုင်ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇသျၢၼ်းမီႇတီႇယႃႇၶဝ်တင်းသဵင်ႈၼႆၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈယၢမ်းၼႂ်းဝၼ်းထီႉ 21 လိူၼ်ထူၼ်ႈ 10 2025 ၼႆၶႃႈ။ ပုၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇၶႃႈ တွၼ်ႈၼႆႉတႄႉၵေႃႈ တေဢဝ်တင်းၶၢဝ်ႇငၢဝ်း ၵဵဝ်ႇၵပ်းဝႆႉလွင်ႈ သိုၵ်းမၢၼ်ႈၼႆႉ ႁွတ်ႈၽႅဝ်တီႈတပ်ႉ ၶလယ 23 ဢၼ်မီးၼိူဝ်သဵၼ်ႈတၢင်းသီႇပေႃႉ ၼမ်ႉတူႈၼႆၶႃႈ။ မိူၼ်ၼင်ႇတၢင်း TNLA ၵေႃႈ သမ်ႉတိုၵ်ႉမူၵ်းဝႆႉယူႇၸွမ်းၸိူဝ်းတပ်ႉ ၶမယ 503 လႄႈ 504 ၸိူဝ်းၼႆႉၼႆၶႃႈ။ တေဢဝ်တင်းၶၢဝ်ႇငၢဝ်း ငဝ်းလၢႆးပၢင်တိုၵ်း ၼႂ်းၵႄႈသိုၵ်းမၢၼ်ႈ လႄႈတင်း TNLA ၶဝ်ၼႆႉသေၵေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇၼႆၶႃႈၼေႃႈ။ သိုၵ်းမၢၼ်ႈၼႆႉ ဝၢႆးသေတူင်ႉၼိုင် ၵုမ်းၵမ်လႆႈၶိုၼ်းဝဵင်းသီႇပေႃႉယဝ်ႉ သိုပ်ႇတူင်ႉၼိုင်သိုၵ်း ႁွတ်ႈထိုင်ၸိူဝ်းတပ်ႉ ၶလယ 23 ဢၼ်မီးဝႆႉၼိူဝ်သဵၼ်ႈတၢင်းသီႇပေႃႉ လႄႈ ၼမ်ႉတူႈၼၼ်ႉယဝ်ႉၼႆ လႆႈႁူႉၸွမ်းလႅင်ႇၶၢဝ်ႇၼႂ်းပိုၼ်ႉတီႈၶဝ်လၢတ်ႈၼင်ႇၼႆ။ တေႃႇထိုင်ၼႂ်းဝၼ်းထီႉ 18 လိူၼ်ဢွၵ်ႇထူဝ်ႇပႃႇၼႆႉ တပ်ႉသိုၵ်းပလွင် TNLA တင်းတိုၵ်ႉၵိုတ်းဝႆႉၼႂ်းတပ်ႉ ၶမယ 503 လႄႈ 504 ဢၼ်ပဵၼ်တပ်ႉၵဝ်ႇၶွင်ႇသီႇသိုၵ်းမၢၼ်ႈၼၼ်ႉယူႇၼႆၶႃႈ။ တေႃႇထိုင်ၼႂ်းဝၼ်းမိူဝ်ႈၼႆႉၵေႃႈ တပ်ႉသိုၵ်းမၢၼ်ႈ ႁွတ်ႈထိုင်ဝႆႉတီႈတပ်ႉ ၶလယ 23 ယဝ်ႉ ၸိူဝ်းတပ်ႉၵဝ်ႇ 503 လႄႈ 504 ၼၼ်ႉၵေႃႈ သိုၵ်းတဢၢင်း TNLA တိုၵ်ႉမီးဝႆႉယူႇ။ ၽၢႆႇသိုၵ်းမၢၼ်ႈၶဝ်ၼႆႉ ယင်းဢမ်ႇပႆႇၸၢင်ႈသိုပ်ႇၶိုၼ်ႈၼႃႈၵႂႃႇလႆႈထႅင်ႈၼႆ လႅင်ႇၶၢဝ်ႇတႅဝ်းၼႃႈသိုၵ်း လၢတ်ႈၵႂႃႇတၢင်းသိုဝ်ႇၶၢဝ်ႇၶဝ်ဝႆႉၼင်ႇၼႆ။ မိူဝ်ႈၼႂ်းဝၼ်းထီႉ 17 လိူၼ်ဢွၵ်ႇထူဝ်ႇပႃႇ ၶၢဝ်းယၢမ်းၵၢင်ၶမ်ႈ 8 မူင်းၼၼ်ႉ ၶူဝ်တႃႈတႄး မႄႈၼမ်ႉတူႈ ဢၼ်ၵၢႆႇၸူးၸႄႈဝဵင်းသီႇပေႃႉ လႄႈ ၸႄႈဝဵင်းၼမ်ႉတူႈ ၼႂ်းၸိုင်ႈတႆးပွတ်းႁွင်ႇၼႆႉ လႆႈထုၵ်ႇသိုၵ်းတဢၢင်း TNLA ၶဝ် ႁၢင်ႈမၢၵ်ႇသွတ်ႉ ယႃႉလူႉၵွႆပႅတ်ႈတႄႉယဝ်ႉသေလႄႈ ၶူဝ်ၼၼ်ႉလႆႈၵူၼ်ႇႁၵ်းၵႂႃႇ ပွတ်းၵၢင်မၼ်း လႆႈႁူႉၸွမ်းၼင်ႇၼႆ။ ၶွင်ႇသီႇသိုၵ်းမၢၼ်ႈၶဝ်လႆႈလုၵ်ႉဢဝ်ၵျွၵ်ႉမႄး ၶိုၼ်ႈတိုၵ်းသိမ်းဢဝ်ၶိုၼ်းဝဵင်းသီႇပေႃႉ ၸဵမ်မိူဝ်ႈတူၼ်ႈလိူၼ်ဢွၵ်ႇထူဝ်ႇပႃႇၼၼ်ႉသေလႄႈ ဝၢႆးၼၼ်ႉၵေႃႈ လႆႈပဵၼ်ပၢင်တိုၵ်းၵၼ်တင်းသိုၵ်းတဢၢင်း TNLA ၶဝ် ႁိုင်မွၵ်ႈ 2 ဝူင်ႈသေ ၸင်ႇၵုမ်းၵမ်လႆႈၶိုၼ်းဝဵင်းသီႇပေႃႉၵႂႃႇ မိူဝ်ႈၼႂ်းဝၼ်းထီႉ 18 လိူၼ်ဢွၵ်ႇထူဝ်ႇပႃႇၼၼ်ႉၼႆၶႃႈ။ ဝၢႆးသေသိုၵ်းတဢၢင်း TNLA ၶဝ် သုမ်းဝဵင်းသီႇပေႃႉပၼ်သိုၵ်းမၢၼ်ႈယဝ်ႉၼၼ်ႉ ယၢမ်းလဵဝ်တႄႉၵေႃႈ ၶွင်ႇသီႇသိုၵ်းမၢၼ်ႈၶဝ် ၶိုၼ်းၵုမ်းၵမ်လႆႈသဵၼ်ႈတၢင်းမိူင်းႁူမ်ႈတုမ် လႃႈသဵဝ်ႈ ဝဵင်းလိူဝ်ၼၼ်ႉထႅင်ႈယူႇၼႆၶႃႈ။ ဢၼ်ၼႆႉၵေႃႈပဵၼ်ငဝ်းလၢႆးတီႈဝဵင်းလႃႈသဵဝ်ႈၼႆၼေႃႈ ၼႂ်းၵႄႈသိုၵ်းမၢၼ်ႈလႄႈတင်း TNLA ၼႆၶႃႈ။ ယင်းတိုၵ်ႉမီးလွင်ႈၶဵင်ႇၶႅင်ၵၼ်သိုၵ်းၵၼ်ယူႇၼႂ်းပိုၼ်ႉတီႈၼႆၶႃႈ။ တၢင်းၽၢႆႇသိုၵ်းမၢၼ်ႈတႄႉၵေႃႈ ႁၢင်ႈႁႅၼ်းတေမုင်ႈၼႃႈၸူး ဝဵင်းၼမ်ႉတူႈထႅင်ႈၼႆၶႃႈဢေႃႈ။ မိူၼ်ၼင်ႇၵျွၵ်ႉမႄးလႄႈသီႇပေႃႉၼႆႉၼႆၶႃႈၼေႃႈ တၢင်းၽၢႆႇသိုၵ်းလွႆ TNLA ၶဝ်ၼႆၶႃႈ တိုၼ်းလၢတ်ႈတီႈၼႂ်းပၢင်ၵုမ်ႁၢႆၵိၼ်ႇၼႆၼေႃႈ ၽွင်းမိူဝ်ႈၵႂႃႇဢုပ်ႇဢူဝ်းၵၼ်တင်းသိုၵ်းမၢၼ်ႈတီႈမိူင်းၶႄႇၼၼ်ႉၵေႃႈ သိုၵ်းလွႆၶဝ်ၼႆႉ လၢတ်ႈဝႃႈ တေယွမ်းထွႆပၼ်သိုၵ်းမၢၼ်ႈသွင်ၸႄႈဝဵင်း တေပဵၼ်ဝဵင်းၵျွၵ်ႉမႄးလႄႈဝဵင်းသီႇပေႃႉၼႆႉယူႇၼႆၶႃႈ။ ၵမ်းၼႆႉ ႁဝ်းၶႃႈလူဝ်ႇဢွၼ်ၵၼ်မႃးပၵ်းတႃပႂ်ႉတူၺ်း ဝဵင်းဢၼ်တီႈၶဝ်ဢမ်ႇယွမ်းထွႆၼၼ်ႉၼႆၼေႃႈ တေပဵၼ်ဝဵင်းၼမ်ႉတူႈ ယဝ်ႉၵေႃႈထႅင်ႈလၢႆၸႄႈဝဵင်းဢၼ်ၶဝ်ၵုမ်းၵမ်ၼၼ်ႉၼႆၼေႃႈ။ ပေႃးၶဝ်ဢမ်ႇယွမ်းထွႆၼႆ ၸွင်ႇၶဝ်တေႁပ်ႉတိုၵ်းသိုၵ်းမၢၼ်ႈလႆႈႁိုင်ၵႃႈႁိုဝ်ၼႆၶႃႈ။ ဢၼ်ၼႆႉႁဝ်းၶႃႈဢွၼ်ၵၼ်ပၵ်းတႃပႂ်ႉတူၺ်းၵႂႃႇၸွမ်းၵၼ်ၼႆၶႃႈၼေႃႈ။ သိုပ်ႇသေၼႆႉ ႁဝ်းၶႃႈၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းဝႆႉလွင်ႈ သိုၵ်းမၢၼ်ႈယိုဝ်းမၢၵ်ႇလူင် တိူဝ်ႉၺႃးၵျွင်းမုၼ်ၸဝ်ႈလူႉၵွႆလႄႈ ၸႂ်ႉၵူၼ်းပၢႆႈၽေးသိုၵ်း ပွၵ်ႈမိူဝ်းယူႇႁိူၼ်းၶိုၼ်း တီႈဝဵင်းလွႆၶေႃၼႆၶႃႈ။ ဢမ်ႇပဵၼ်ပၢင်တိုၵ်းသိုၵ်းသိူဝ်သင်သေလႄႈ သိုၵ်းမၢၼ်ႈၼႆႉ လၢမ်းတိမ်းဢဝ်မၢၵ်ႇၵွင်ႈလူင် ပိုတ်းယိုဝ်းသႂ်ႇ ႁဵတ်းႁႂ်ႈတူၵ်းတိူဝ်ႉၺႃးၵျွင်းမုၼ်ၸဝ်ႈလူႉၵွႆ တီႈဝၢၼ်ႈၵုင်းပဝ်း ထုင်ႉလွႆလႅမ်ဢွၼ်ႇ ၸႄႈဝဵင်းလွႆၶေႃ လႅၼ်လိၼ်တႆးလၢင်းယၢင်းလႅင်ၼၼ်ႉၼႆၶႃႈ။ ၵဵဝ်ႇလူၺ်ႈၼႆႉ ပဵၼ်ၵႂႃႇၼႂ်းဝၼ်းထီႉ 14 လိူၼ်ထူၼ်ႈ 10 2025 ယၢမ်းဝၢႆးဝၼ်းၼႆၶႃႈ။ သိုၵ်းမၢၼ်ႈၼႆႉ လုၵ်ႉဢဝ်တီႈဝဵင်းလွႆလႅမ်ဢွၼ်ႇသေလႄႈ ယိုဝ်းမၢၵ်ႇလူင်တူၵ်းသႂ်ႇ ဝတ်ႉၵျွင်းၵုင်းပဝ်း လူႉၵွႆ ၵူၼ်းမၢတ်ႇၸဵပ်းလူႉတၢႆတႄႉ ဢမ်ႇမီးၼင်ႇၵဝ်ႇၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉသေၵေႃႈ ႁူမ်သၢင်ႈၵူၼ်းၼုမ်ႇတႆးၽၢႆႇၶုၼ် လၢတ်ႈၵႂႃႇတီႈတၢင်းသိုဝ်ႇၶၢဝ်ႇၽူႈတွႆႇႁွၵ်ႈၶဝ်ဝႃႈ ဝၢၼ်ႈၼၼ်ႉပဵၼ်ဝၢၼ်ႈတႆးယူႇၶႃႈဢေႃႈ။ တၢင်းၼၼ်ႉဢမ်ႇမီးပၢင်တိုၵ်းသင်ၶႃႈ။ ၼႂ်းပိုၼ်ႉတီႈၼၼ်ႉ ၸုမ်းလုၵ်ႉၽိုၼ်ႉၶဝ် ၵႆႉလတ်းၵႂႃႇမႃးၶႃႈ။ တပ်ႉၵွင်ႈလူင်သိုၵ်းမၢၼ်ႈ 503 ဢၼ်ပၵ်းတပ်ႉတီႈၵွင်းလွႆ ႁိမ်းဝဵင်းလွႆလႅမ်ဢွၼ်ႇၼၼ်ႉ ယိုဝ်းသႂ်ႇ သမ်ႉဢမ်ႇတူၵ်းသႂ်ႇတီႈၸုမ်းလုၵ်ႉၽိုၼ်ႉၶဝ်သေ သမ်ႉတူၵ်းသႂ်ႇၼႂ်းဝၢၼ်ႈသူၼ်ႁိူၼ်းယေးၵူၼ်းမိူင်း ဢၼ်မၢတ်ႇၸဵပ်းလူႉတၢႆၵေႃႈ ပဵၼ်ၵူၼ်းမိူင်းလွၼ်ႉလွၼ်ႉ ဝႃႈၼႆၶႃႈ။ ဝၢၼ်ႈၵုင်းပဝ်း ဢၼ်သိုၵ်းမၢၼ်ႈဢဝ်မၢၵ်ႇလူင်ယိုဝ်းၼၼ်ႉ မီးၽၢႆႇႁွင်ႇဝဵင်းလွႆၶေႃ ယၢၼ်ၵႆၵၼ်ယူႇမွၵ်ႈ 1 ၸူဝ်ႈမူင်းၼႆၶႃႈ။ သိုၵ်းမၢၼ်ႈၼႆႉ တႃႇၶဝ်တေၸတ်းႁဵတ်းပၢင်လိူၵ်ႈတင်ႈလႆႈၼၼ်ႉ တႄႇၼႂ်းႁူဝ်လိူၼ်ဢွၵ်ႇထူဝ်ႇပႃႇၼႆႉမႃး တဵၵ်းၸႂ်ႉၵူၼ်းပၢႆႈၽေးသိုၵ်း ၸိူဝ်းမီးယူႇဝႆႉၼႂ်းၸႄႈဝဵင်းပၢင်လွင်း သီႇသႅင်ႇ ယွင်ႁူၺ်ႈ ၸိူဝ်းၼၼ်ႉ ပွၵ်ႈမိူဝ်းၶိုၼ်းႁိူၼ်း သင်ၸိူဝ်ႉဝႃႈမိူဝ်းၼႆၸိုင် တေယိုတ်းဢဝ်ပႅတ်ႈႁိူၼ်းယေးၵူၼ်းမိူင်း လွၵ်ႇငိုတ်ႈပႃးထႅင်ႈၼင်ႇၼႆ။ ၼၢင်းယိင်း ဢႃႇယု 40 ပီ ၵူၼ်းမိူင်းၼႂ်းပိုၼ်ႉတီႈ လၢတ်ႈၵႂႃႇတီႈတၢင်းသိုဝ်ႇၶၢဝ်ႇၽူႈတွႆႇႁွၵ်ႈဝႃႈ လိူၼ်ပူၼ်ႉမႃးၼၼ်ႉတႄႉၵေႃႈ လၢႆးၵၢၼ်ၸႂ်ႉတိုဝ်းၶိူင်ႈၸၢၵ်ႈ တႃႇပၼ်ၶႅပ်းၵၢင်ၸႂ်ၼၼ်ႉတႄႉ ၶဝ်ႁဵတ်းပၢင်သွၼ်ၵႂႃႇယဝ်ႉ ၼိုင်ႈႁိူၼ်းၼိုင်ႈၵေႃႉ ဢမ်ႇၵႂႃႇဢမ်ႇလႆႈၶႃႈ။ တေႃႈလဵဝ်ၼႆႉ ၶဝ်ၸႂ်ႉၵူၼ်းပၢႆႈၽေးသိုၵ်း ဢၼ်ဝၢႆႇပွၵ်ႈၶိုၼ်းႁိူၼ်းၼၼ်ႉ ႁႂ်ႈမႃးၶိုၼ်းၶႃႈ။ ပေႃးဝႃႈမႃးတေယိုတ်းႁိူၼ်းၼႆ ၵမ်ႈၼမ်တႄႉၵေႃႈ မႃးၶိုၼ်းယဝ်ႉၶႃႈ။ မၢင်ၸိူဝ်းၼႆႉ မီးလုၵ်ႈဢွၼ်ႇၶိုၼ်ႈႁဵၼ်းဝႆႉလႄႈ ပႆႇၸၢင်ႈပွၵ်ႈမႃးၵေႃႈမီး ဝႃႈၼႆၶႃႈ။ ယၢမ်းလဵဝ် ၵူၼ်းပၢႆႈၽေးသိုၵ်း ၼႂ်းဝၢၼ်ႈ ပွၵ်ႉပၢင်ၵၢင်း ၼႆၶႃႈၼေႃႈ ပွၵ်ႉၶီႇၵႄႇ ယဝ်ႉၵေႃႈ ယွႃႇတၢၼ်း တေႃႇဢူႈၶူႇ ၸိူဝ်းၼႆႉ ဢမ်ႇၸၢင်ႈႁဵတ်းႁိုဝ်လႄႈ ၵႃႈလႆႈပွၵ်ႈမိူဝ်းယူႇႁိူၼ်းယေးၶိုၼ်း လႆႈႁူႉၸွမ်းၼင်ႇၼႆ။ ၵူၼ်းပၢႆႈၽေးသိုၵ်း ဢၼ်ပွၵ်ႈမိူဝ်းယူႇၵမ်ႈပႃႈၼမ်ၼၼ်ႉ ယွၼ်ႉပိူဝ်ႈ ႁိူၼ်းယေးထုၵ်ႇၾႆးမႆႈလႄႈ မီးတီႈယူႇတၼ်းသဝ်းၶႃႈ။ လႆႈၵႂႃႇယူႇတီႈၵျွင်းမုၼ်ၸဝ်ႈ မိူၼ်ၼင်ႇ ၵျွင်းမုၼ်ၸဝ်ႈၵေႃးတမလႄႈ ၸိင်ႇတလူင်း ႁူဝ်ၵူၼ်းၼပ်ႉႁူဝ်ပၢၵ်ႇ ဢွၼ်ၵၼ်ႁဵတ်းၵၢၼ်ၵေႃႇသၢင်ႈတႃးသီႁိူၼ်း ႁဵတ်းၵၢၼ်ႁႃၸဝ်ႉၵိၼ်ၶမ်ႈ ယၢပ်ႇၽိုတ်ႇတႃႇႁႃၵိၼ်လဵင်ႉတွင်ႉဝႆႉ ၵူၼ်းမိူင်းၼႂ်းပိုၼ်ႉတီႈလၢတ်ႈၼႄၼင်ႇၼႆ။ ယွၼ်ႉပိူဝ်ႈၽႅၼ်ၵၢၼ်ယၢၼ်သိုၵ်း 14 သေလႄႈ ဝဵင်းလွႆၶေႃ ထိုင်တီႈလူႉလႅဝ် ႁၢမ်းၵႂႃႇသေတႃႉ ယၢမ်းလဵဝ်ၼႆႉ သိုၵ်းမၢၼ်ႈၶဝ် တီႈယူႇဝႆႉၼႂ်းဝဵင်းသေလႄႈ တဵၵ်းၸႂ်ႉၵူၼ်းပၢႆႈၽေးသိုၵ်း ပွၵ်ႈမိူဝ်းၶိုၼ်းႁိူၼ်းယေးၽႂ်မၼ်း တႃႇတေၸတ်းပၢင်လိူၵ်ႈတင်ႈ ဢၼ်တေၸတ်းႁဵတ်းၼႂ်းႁၢင်ပီ 2025 ၼႆႉၼႆၶႃႈ။ ဢၼ်ၼႆႉၵေႃႈ ပဵၼ်ငဝ်းလၢႆးတီႈဝဵင်းလွႆၶေႃၼႆႉၼေႃႈ။ ၸွမ်းလႅၼ်လိၼ်ၸပ်းတႆးယၢင်းလႅင်ၸိူဝ်းၼႆႉၵေႃႈ သိုၵ်းမၢၼ်ႈယင်းတိုၵ်ႉယိုဝ်းမၢၵ်ႇၵွင်ႈယူႇၼႆႉ။ ၵမ်ႈပႃႈၼမ်တႄႉၵေႃႈ ၼႂ်းပိုၼ်ႉတီႈဢၼ်သိုၵ်းမၢၼ်ႈၶဝ်သိမ်းလႆႈၸိူဝ်းၼၼ်ႉတႄႉၵေႃႈ တၢင်းၽၢႆႇသိုၵ်းမၢၼ်ႈၶဝ် တဵၵ်းၸႂ်ႉႁႂ်ႈၵူၼ်းမိူဝ်းပွၵ်ႈမိူဝ်းၶိုၼ်းႁိူၼ်းၼႆၶႃႈ။ ပေႃးမႃးတူၺ်းငဝ်းလၢႆးပၢင်တိုၵ်းၼႆႉၼေႃႈ မၼ်းတေပဵၼ်ၼႂ်းၸႄႈမိူင်းလႂ် ၸႄႈတိူင်းလႂ်ၵေႃႈယဝ်ႉၼႆၶႃႈ။ ၽွၼ်းယွၼ်ႈမၼ်းတႄႉၵေႃႈ တေပဵၼ်ၵူၼ်းမိူင်းလႆႈႁပ်ႉၽွၼ်းယွၼ်ႈၼမ်တီႈသုတ်းၼႆၶႃႈၼေႃႈ။ ၵူၼ်းသိုၵ်းတႄႉၵေႃႈ မိူၼ်ၼင်ႇၸုမ်းလုၵ်ႉၽိုၼ်ႉၼႆၶႃႈ တိုၵ်းဢမ်ႇပေႉၵေႃႈထွႆၼႆၶႃႈၼေႃႈ။ သိုၵ်းမၢၼ်ႈၵေႃႈမိူၼ်ၵၼ်ၶႃႈ ပေႃးဝႃႈၸုမ်းလုၵ်ႉၽိုၼ်ႉမႃး တိုၵ်းဢမ်ႇပေႉၵေႃႈထွႆၼႆၶႃႈၼေႃႈ။ ၵူၼ်းမိူင်းတႄႉၵေႃႈ ယူႇၼႂ်းၵႄႈၵၢင်မၼ်းသေလႄႈ မိူၼ်မၢၵ်ႇမူႉၵႄႈႁိပ်ႇလူင်ဝႆႉၼႆၶႃႈ။ ၸုမ်းလႂ်မႃးၵေႃႈလႆႈၵူဝ်ၼႆၶႃႈ။ သိုၵ်းမၢၼ်ႈမႃးယိင်ႈၶႅၼ်းလႆႈၵူဝ်ၼႆၶႃႈၼေႃႈ။ ပေႃးဝႃႈၸုမ်းလႂ်ၶဝ်ႈမႃးၼႆၵေႃႈ မိူၼ်ၼင်ႇ ၸုမ်းလုၵ်ႉၽိုၼ်ႉၶဝ်တိုၵ်းပေႉၼႆၵေႃႈ ပေႃးဝႃႈၶဝ်ႈမႃးတီႈၼႂ်းဝၢၼ်ႈ ၵူၼ်းဝၢၼ်ႈၵူၼ်းမိူင်းဢမ်ႇပၢႆႈၼႆၵေႃႈ သမ်ႉမႃးၼႄးၵူၼ်းဝၢၼ်ႈၵူၼ်းမိူင်းၼႆၼေႃႈ ပဵၼ်ၽူႈၸွပ်ႇၶၢဝ်ႇ ပဵၼ်ၵူၼ်းဢဝ်ၶၢဝ်ႇ ၸုမ်းလႂ်ၸုမ်းၼိုင်ႈသေလႄႈ ပၼ်တၢမ်ႇတၢင်းၽိတ်း ၺႃးၶႃႈႁႅမ်တၢႆၵႂႃႇၵေႃႈမီး။ ဢမ်ႇလိူဝ်လႆႈမုၼ်ၸဝ်ႈၵေႃႈ ယင်းၺႃးၶႃႈႁႅမ်တၢႆၼႆၶႃႈ။ ၼႂ်းၸိူဝ်းၼႆႉ ဢမ်ႇၵႃးသိုၵ်းမၢၼ်ႈၵူၺ်း ဢၼ်မိူၵ်ႈလိူင်ႇၼႆၶႃႈၼေႃႈ။ ပႃးတင်းၸုမ်းလုၵ်ႉၽိုၼ်ႉ PDF ၶဝ်ၵေႃႈ ယၢမ်ႈၶႃႈႁႅမ်တၢႆမုၼ်ၸဝ်ႈ ၼႂ်းၸႄႈဝဵင်းၽၢႆၶုၼ်မႃး လၢႆပွၵ်ႈလၢႆၵမ်း ႁဝ်းၶႃႈၵေႃႈတေႁၼ်ၵၼ်ယူႇၼႆၶႃႈ။ ဢၼ်ၼႆႉ ႁဝ်းၶႃႈတေလႆႈႁၼ်ဝႃႈ ၵူၼ်းမိူင်းၼႆႉ ယူႇၼႂ်းၵႄႈၵၢင် သွင်တပ်ႉသိုၵ်းၵေႃႈ လႆႈၵူဝ်တင်းသွင်တပ်ႉသိုၵ်းၼႆၼေႃႈ။ ပႆႇဝႃႈသင် တေႃႈၼင်ႇ တပ်ႉသိုၵ်းဢၼ်ဝႃႈႁဵတ်းပုၼ်ႈတႃႇၵူၼ်းမိူင်း ပုၼ်ႈတႃႇတီႇမူဝ်ႇၶရေႇသီႇ ၸိူဝ်းၼႆႉၵေႃႈ ယင်းပေႉၵိၼ်ၵူၼ်းမိူင်းလႄႈ ဢဝ်ၵူၼ်းမိူင်းပဵၼ်တူဝ်ယိူဝ်ႇသေလႄႈ ၶႃႈႁႅမ်တၢႆၵူၼ်းမိူင်းၵေႃႈ မီးမႃးယူႇၼႆၶႃႈ။ ယွၼ်ႉပိူဝ်ႈလွင်ႈထၢင်ႇထိူမ်ဢိတ်းဢီႈသေလႄႈ ထိုင်တီႈၶႃႈႁႅမ်ၵၼ်တၢႆ။ ၽိူဝ်ႇဝႃႈႁႅမ်ၵၼ်တၢႆယဝ်ႉ သမ်ႉပႆႇဝႃႈ ဢမ်ႇၸႂ်ႈၵူၼ်းဢၼ်ၵဵဝ်ႇၶွင်ႈၸွမ်းၶွင်ႇသီႇသိုၵ်းမၢၼ်ႈၼႆ တႃႇတေႁႂ်ႈၵူၼ်းၼၼ်ႉ ၵေႃႉထုၵ်ႇႁႅမ်တၢႆၼၼ်ႉ လုၵ်ႉမႃးၶိုၼ်းၵေႃႈ ဢမ်ႇလႆႈယဝ်ႉ။ ႁဝ်းၶႃႈၵေႃႈ တေႁၼ်ၸိူင်ႉၼႆယူႇၼႆၶႃႈၼေႃႈ။ တီႈတႄႉမၼ်း ဢမ်ႇထုၵ်ႇလီႁႅမ်ၵၼ်တၢႆၼႆၶႃႈ။ ပၼ်တၢမ်ႇတူၵ်းၶွၵ်ႈ မွၵ်ႈပီသွင်ပီၵေႃႈ ထုၵ်ႇလီပဵင်းပေႃးယဝ်ႉ။ ၵူၼ်းၵေႃႉၼၼ်ႉ တေပိၼ်ႇလႅၵ်ႈလၢႆႈၸႂ်ၵႂႃႇယဝ်ႉၼႆၶႃႈၼေႃႈ။ ပေႃးဝႃႈ ပီသွင်ပီမႃးယဝ်ႉ ၵူၼ်းႁဝ်းမၼ်းလႅၵ်ႈလၢႆႈလႆႈၵူႈယိပ်းၶၢဝ်းယၢမ်းၼႆၶႃႈ။ ဢမ်ႇထိုင်တီႈလူဝ်ႇလႆႈဢဝ်ၵၼ်တၢႆၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ မၼ်းပႆႇတႅတ်ႈတေႃးၼၼ်ႉၶႃႈၼေႃႈ။ ဢၼ်ႁဝ်းထၢင်ႇထိူမ်ဝႃႈ မၼ်းပဵၼ်ၸႂ်ၸုမ်းၼၼ်ႉၸုမ်းၼႆႉ မၼ်းပဵၼ်ၵူၼ်းဢဝ်ၶၢဝ်ႇၸုမ်းၼၼ်ႉၸုမ်းၼႆႉ မၼ်းပဵၼ်ၸုမ်းထွၵ်ႈၸုမ်းၼၼ်ႉၸုမ်းၼႆႉၼႆ မၼ်းဢမ်ႇပႆႇတႅတ်ႈတေႃးၼႆၶႃႈ။ သင်ၸိူဝ်ႉဝႃႈ ႁဝ်းၶႃႈတေပၼ်တၢမ်ႇတၢင်းၽိတ်းၼႆၵေႃႈ ႁႂ်ႈမၼ်းတႅတ်ႈတႅတ်ႈတေႃးတေႃးၵွၼ်ႇၼႆၶႃႈၼေႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ်ၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈ။ ယိၼ်းၸူမ်းၼပ်ႉယမ်ယႂ်ႇၼမ်သေၶႃႈ ၸႂ်ၵေႃႈလႅပ်ႈ မႂ်ႇသုင်ၶႃႈ။